ဢွၼ်ဢဝ်တြႃးၼႆႉသႂ်ႇ ၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ပၢင်တြႃးႁဝ်း တီႈဝတ်ႉသၢႆလႅင်း သႃႇသၼႃႇ ပွၵ်ႉသေတၼ်း ဝဵင်းမိူင်းယၢင်း ဝၼ်းထီႉ 10 ထိုင်ဝၼ်းထီႉ 20 လိူၼ်တီႇသႅမ်ႇပႃႇ 2025 ၼႆႉ ပၢင်တြႃးၵမ်းၼႆႉ ၵေႃႈၸမ်တေထိုင်တီႈယွတ်ႈႁွတ်ႈတီႈပၢႆယဝ်ႉ။ မိူဝ်ႈၽုၵ်ႈမႃး တေယၢတ်ႇၼမ်ႉ မိူဝ်ႈၼႆႉ 19 ယဝ်ႉ။ ၸိူဝ်းဢၼ်လႆႈမႃးၶဝ်ႈၼႂ်းပၢင်တြႃး တီႈၸဝ်ႈၼႆႉၼႆႉ ၸဝ်ႈဝႃႈ ၶိုၼ်ႈတူၼ်ႈမၢၵ်ႇလၢင်း လႆႈပႃးမၢၵ်ႇမူင်ႈၼႆႉ ဢၼ်တေပဵၼ်ၵႂၢမ်းတီႈတႅၵ်ႈၼႄမၼ်း။ ၸိူဝ်းမႃးၶဝ်ႈပၢင်တြႃး တီႈၸဝ်ႈၼႆႉၼႆႉ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ၼႆၵေႃႈ ၸဝ်ႈလႆႈသပ်းလႅင်းၼႄၵႂႃႇႁႂ်ႈယဝ်ႉ။ ပၺ်ႇၺႃႇ တႃႇယူႇၼႂ်းတူင်ႇဝူင်းၵူၼ်း ႁဵတ်းၸိူင်ႉၼႆၼႆၵေႃႈ လႆႈသပ်းလႅင်းၼႄၵႂႃႇႁႂ်ႈယဝ်ႉ တၼ်းတၼ်းၼႃႇ။ ႁႂ်ႈမီးပၺ်ႇၺႃႇ မေႃႁၵ်ႉသႃပၢႆးယူႇလီၸဝ်ႈၵဝ်ႇၼႆၵေႃႈ မိူဝ်ႈၼႆႉၵၢင်ၼႂ် ၸဝ်ႈလႆႈၸွႆႈသူင်ႇႁႅင်းထၢတ်ႈတြႃး ထမ်ႇမၼိယႃႇမ သၽႃႇဝတြႃးပိူင်ပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ ၼၼ်ႉၼႆႉ မီးယူႇတီႈၼႂ်းသၸ်ႉၸႃႇဝလႃႇၼႆႉ။ ၵူၼ်းၵၢပ်ႈပၢၼ်မႂ်ႇၶဝ်တေဝႃႈ ၶဝ်ပဵၼ်ႁႅင်းသၸ်ႉၸႃႇဝလႃႇၼႆ။ တႄႉတႄႉ မၼ်းပဵၼ်ထၢတ်ႈတြႃး လေႃးၵထႃႇတု ထၢတ်ႈတြႃးဢၼ်မၼ်းၸၢင်ႈမေႃလူႉလူႉလႅဝ်လႅဝ် လေႃးၵထၢတ်ႈဢႃႉ။ ၸဵမ်ၼွၵ်ႈတူဝ်ၼႂ်းတူဝ် မၼ်းလူႉလူႉလႅဝ်လႅဝ် မိူၼ်ၵၼ်မူတ်းဢႃႉ။ ၺၢၼ်ႇဢၼ်ႁၼ် ဢၼိၸ်ႉၸသၺ်ႇၺႃႇ ဢၼ်ၼႆႉဢႃႉ ပေႃးႁဝ်းမၢတ်ႈမၢႆတွင်းၼႆႉ တွင်းၸွမ်း တွင်းၸွမ်းတိၵ်းတိၵ်း ႁဵတ်းႁႂ်ႈယေႃးၵႃႇတၢင်းပဵၼ်မၼ်း ဝႃႈမၢင်ႁၢႆၶႅၼ်းလႆႈဢႃႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၸဝ်ႈၵိရိမႃႇၼၼ်ႇတ ဢၼ်ဝႃႈၼၼ်ႉ မၼ်းၸဝ်ႈဢမ်ႇပေႃးယူႇလီ။ ၸဝ်ႈဢႃႇၼၼ်ႇတႃႇၵႂႃႇဝႆႈလဝ်ႈထိုင်ၽြႃးပဵၼ်ၸဝ်ႈသေ ၵမ်းၼႆႉ ၽြႃးပဵၼ်ၸဝ်ႈသွၼ်ႁႂ်ႈၸဝ်ႈဢႃႇၼၼ်ႇတႃႇမႃး ႁႂ်ႈဢဝ်လွင်ႈသၺ်ႇၺႃႇ 10 ပိူင် ၵႂႃႇႁေႃးလၢတ်ႈၼႄၸဝ်ႈၵိရိမႃႇၼၼ်ႇတၼႃႇ။ ပေႃးမၼ်းၸဝ်ႈလႆႈထွမ်ႇတြႃး သၺ်ႇၺႃႇ 10 ပိူင်ၵေႃႈ မၼ်းၸဝ်ႈတေယူႇလီမႃးၼႆ ၸဝ်ႈဢႃႇၼၼ်ႇတႃႇဢဝ်ၵႂႃႇႁေႃးလၢတ်ႈၼႄႁႂ်ႈ။ ၶေႃႈမၢႆၼိုင်ႈ ပဵၼ်ဢၼိၸ်ႉၸသၺ်ႇၺႃႇၼႆၼႆႉ လွင်ႈမၼ်းဢမ်ႇမၼ်ႈၵိုမ်း သင်ႇၶႃႇရသၽေႃးတြႃး ဢီႈသင်ပေႃႇမႃးၵေႃႈ ဢမ်ႇမၼ်ႈၵိုမ်း ဢမ်ႇမၼ်ႈၵိုမ်း ၶပ်ႉလမ်းတၢမ်ၵႂႃႇၼႃႇ တူဝ်ပေႃးထိုင်တီႈ ၶေႃႈမၢႆ 10 ပဵၼ်ဢႃႇၼႃႇပႃႇၼသတိ ဢဝ်လူမ်းၶဝ်ႈလူမ်းဢွၵ်ႇ။ ၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇ လွင်ႈမၼ်းပဵၼ်မၼ်းလူႉဢၼ်ၼႆႉ ဢူဝ်း ယူႇတီႈႁဝ်းလူဝ်ႇမေႃၸႂ်ႉတိုဝ်းၵူၺ်း။ ႁဝ်းလႆႈမႃးႁဵၼ်းပိင်ႇၺႃႇ လွင်ႈပၢႆးယူႇလီပႃးၸွမ်းပႅတ်ႈၵႂႃႇၼႆႉ တင်ႈတႄႇၼႆႉၵႂႃႇ ႁႂ်ႈမေႃၸႂ်ႉတိုဝ်းပဵၼ်ၽွၼ်းလီ တူဝ်ၸဝ်ႈၵဝ်ႇၽႂ်မၼ်း၊ ႁႂ်ႈၵႂႃႇမေႃၸႂ်ႉတိုဝ်းပၼ်ပေႃႈမႄႈၸဝ်ႈၵျေးၸူးၽႂ်မၼ်းၶိုၼ်း ၼႂ်းၶေႃႈႁင်းမၼ်း။ ပိင်ႇၺႃႇ ဢၼ်ႁဝ်းတူၺ်းပဵၼ်လူႉပဵၼ်လူႉႁေလႄႈ တီႈၼႂ်းတူဝ်ၶွင်ႁဝ်းၼႆႉ ႁဝ်းၽႄႇဢွၵ်ႇပႅတ်ႈၵႂႃႇဢၼ်ၼႆႉ ၵေႃႈၸွႆႈႁူမ်ႈႁင်းပၼ်ႁႂ်ႈၵေႃႈလႄႈ ၶဝ်ၵေႃႈ ယေႃးၵႃႇတၢင်းပဵၼ်ၶဝ်ၵေႃႈ ၸၢင်ႈမေႃယဵၼ်ၸွမ်းၵႂႃႇ။ ပေႃးမႃးတူၺ်းဢဝ်တီႈၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈ ၽၢႆႇတႆးၵေႃႈ ပႆႇပႃးႁၼ်၊ ၽၢႆႇမၢၼ်ႈႁၼ်ယူႇဢိတ်းဢွၼ်ႇၼိုင်ႈ မၼ်းဢမ်ႇပေႃးတဵမ်လီ။ ဢၼ်ၵေႃႈႁၼ်ယူႇၼႆႉ ႁၼ်ယူႇတီႈၼႂ်းပပ်ႉလိၵ်ႈၽႃႇသႃႇၽၢႆႇထႆးဢႃႉ ပထမသမ်ႇပုတ်ႉထၵႃႇထႃႇၼႆႉ မီးယူႇတွၼ်ႈ 21 ၼၼ်ႉၼႃႇ၊ တွၼ်ႈဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သုတ်ႉထေႃးတၼႃႇ တေၶဝ်ႈသူႇပရိၼိပ်ႉပၢၼ်ႇၼၼ်ႉၼႆႉ တွၼ်ႈမၢႆ 21 ၼႃႇ။ ဢၼ်ၼႆႉ တွၼ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း သုတ်ႉထေႃးတၼႃႇ တေၸမ်တေၼွၼ်းၽေးၼႃႇ။ ပေႃးပဵၼ်ၵႂၢမ်းတႆးၶွင်ႁဝ်းတႄႉ ပေႃးဝႃႈၶုၼ်ၶဝ် ၸဝ်ႈၾႃႉၶဝ် လပ်းတႃလိုမ်းမိူင်း ပေႃးၼႆ ႁွင်ႉဝႃႈၶဝ်ၼွၼ်းၽေးၼႆ ၵႂၢမ်းတႆးမၼ်းၼႃႇ။ ၼႂ်းတွၼ်ႈၼႆႉ လၢတ်ႈဢဝ်ႁူဝ်ႁုပ်ႈလႄႈ ၸဝ်ႈတေယွၼ်းၸႂ်ႉၶေႃႈၵႂၢမ်း ဝေႃးႁႃႇရ ၽၢႆႇတႆးႁဝ်း ဢၼ်မၼ်းပွင်ႇၸႂ်ငၢႆႈငၢႆႈၼႃႇ။ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း သုတ်ႉထေႃးတၼႃႇ ၸမ်တေၼွၼ်းၽေးၼၼ်ႉၼႃႇ လႆႈႁပ်ႉပၢင် ၽြႃးပဵၼ်ၸဝ်ႈလႄႈ ၸဝ်ႈယၢၼ်းၶဝ် 500 တူၼ်ၼႃႇ မႃးသူႇၸႂ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မိူဝ်ႈၽြႃးပဵၼ်ၸဝ်ႈလႄႈ ၸဝ်ႈရႁၢၼ်းတင်းၼမ်ၶဝ် ထိုင်တီႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်း သုတ်ႉထေႃးတၼၵႂႃႇၼၼ်ႉၼႃႇ ၽြႃးပဵၼ်ၸဝ်ႈလႆႈႁၼ်ႁၢင်ႈၽၢင်တူဝ်ၶိင်း ၵေႃႉပဵၼ်ၸဝ်ႈပေႃႈၵျေးၸူးၼႆႉ ႁဵဝ်ႇႁႅင်ႈယွမ်လူင်းၼႃႇၼႆႉ ဢူဝ်ႈ မီးလွင်ႈသင်ႇဝေႇၵ ႁႅင်းၼႃႇသေလႄႈ ၽြႃးပဵၼ်ၸဝ်ႈထၢမ် ၸဝ်ႈပေႃႈၵျေးၸူးဝႃႈ လွင်ႈယေႃးၵႃႇဝေႇတၼႃႇ တၢင်းပဵၼ်ၼႂ်းတူဝ်ၸဝ်ႈပေႃႈၵျေးၸူးႁဝ်း ပဵၼ်ႁိုဝ်ဝႆႉ ၸဝ်ႈပေႃႈဢိူၺ်။ ၶုၼ်ႁေႃၶမ်းသုတ်ႉထေႃးတၼၼၼ်ႉ တွပ်ႇဝႃႈ လုၵ်ႈၸဝ်ႈဢိူၺ် တုၵ်ႉၶဝေႇတၼႃႇ ယေႃးၵႃႇၼႂ်းတူဝ်ၶိင်းႁဝ်းၸဝ်ႈပေႃႈၼႆႉ တႃႇတေယိူၼ်ႉၵၼ်ႉပူၼ်ႉမၼ်းလႆႈၼၼ်ႉ ၼႂ်းသၢႆၸႂ်ၸီးဝိတ်ႉၼႆႉ ဢူဝ်ႈ လိူဝ်ႁႅင်းၼႃႇဢေႃႈ၊ မၼ်းၸႅမ်ႈႁႅင်းၼႃႇဢေႃႈ ဝႃႈၼႆဢႃႈ။ ၽြႃးပဵၼ်ၸဝ်ႈၸင်ႇဝႃႈ ၸဝ်ႈပေႃႈဢိူၺ် ယႃႇပေဝူၼ်ႉၼမ်ၼႃႇ၊ ၶႅၼ်းတေႃႈယဵတ်ႇလူင်းၼၼ်ႉလႄႈၼႃႇ ဝႃႈၼႆတေႃႇၸဝ်ႈပေႃႈ။ ၵေႃႉပဵၼ်ၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼႃႇ ၼၼ်ႉၵေႃႈ ယဵတ်ႇလူင်းၵႂႃႇႁႂ်ႈလႄႈ ၼွၼ်းယဵတ်ႇလူင်းၵႂႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ တင်ႈၶေႃႈၵႂၢမ်းသၸ်ႉၸႃႇ ဢထိတ်ႉထၢၼ်ႇဝႃႈ ၽိဝ်တထႃႇၵတ ၵဝ်ၽြႃး ဢၼ်လႆႈသၢင်ႈပႃႇရမီႇမႃး 30 ပႃႇရမီႇ 30 ဢၼ်ဝႃႈ တသပႃႇရမီႇ ဢုပပႃႇရမီႇ ပရမတ်ႉထပႃႇရမီႇ တီႈၼႂ်းပႃႇရမီႇ 30 ၼႆႉၼႃႇ ၶၢဝ်းတၢင်း 4 ဢသင်ႇၶေႇ 100,000 ၵမ်ႇၽႃႇ လုမ်းလုမ်း ဢၼ်လႆႈသၢင်ႈမႃးၼၼ်ႉ ပုၼ်ႈတႃႇမႃးႁဵတ်းပၼ် ႁႂ်ႈသတ်ႉတဝႃႇၼႂ်းလေႃးၵႃႉ ႁႂ်ႈပေႃးလႆႈသၢင်ႈတႃႇၼ သီႇလ ၵျၢင်ႉၵမ်ၽႃႇဝၼႃႇ တႃႇပေႃးလႆႈၵတ်းယဵၼ်ဢေႃႈ ဝႃႈၼႆသေလႄႈ ၵမ်းၼႆႉ ဢဝ်မိုဝ်းၽၢႆႇၶႂႃၼႆႉ ၵႂႃႇႁူမ်ႈႁင်းတီႈ သီမွမ်ႈၸွမ်ႁူဝ်ၼႃႇ တီႈၸိၵ်းႁူဝ် ၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼၼ်ႉသေလႄႈ ၵမ်းၼႆႉ ပေႃးႁူမ်ႈႁင်းတီႈၼၼ်ႈၼႆႉ ၽြႃးပဵၼ်ၸဝ်ႈ ဢထိတ်ႉထၢၼ်ႇဝႃႈ တုၵ်ႉၶဝေႇတၼႃႇ ယေႃးၵႃႇ ဢၼ်ပဵၼ်တီႈၸဝ်ႈပေႃႈ ဢၼ်ပဵၼ်ၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼႆႉ ၶႅၼ်းတေႃႈႁၢႆလူင်းၵႂႃႇသေၵမ်းၼႃႇၼႆ။ ပေႃးဢထိတ်ႉထၢၼ်ႇၸိူင်ႉၼႆၵေႃႈ ဢၼ်ပဵၼ်ယေႃးၵႃႇဝေႇတၼႃႇ တီႈၸဝ်ႈပေႃႈၶုၼ်ႁေႃၶမ်းၼႆႉၵေႃႈ မဝ်မၢင်ႁၢႆၶႅၼ်းၵႂႃႇၵမ်းလဵဝ်ၼႃႇ။ ၼူၵ်ႉတီႈႁႅင်းမိုဝ်းၼႆႉၼႃႇ ၼူၵ်ႉတီႈ ၸဝ်ႈၵေႃႈၼႄၵႂႃႇႁႂ်ႈလူး ပိင်ႇၺႃႇတၢင်းႁူႉ တီႈၼႂ်းၽႃႇမိုဝ်းႁဝ်းၼႆႉ ဢၼ်ၵပ်းသိုပ်ႇတီႈႁူဝ်ၸႂ်ၼၼ်ႉ မၼ်းမီးဝႆႉဢႃႈ။ ၽြႃးပဵၼ်ၸဝ်ႈ တင်ႈၶေႃႈၵႂၢမ်းသၸ်ႉၸႃႇ ဢထိတ်ႉထၢၼ်ႇသေလႄႈ ဢဝ်ၽႃႇမိုဝ်းၼႆႉ ႁူမ်ႈႁင်းဢႃႈ တီႈသီမွမ်ႈၸွမ်ႁူဝ် ၸဝ်ႈမုၼ်ယွတ်ႈၶုၼ်ႁေႃၶမ်း ၶုၼ်သုတ်ႉထေႃးတၼ ယေႃးၵႃႇဝေႇတၼႃႇ တီႈၸဝ်ႈပေႃႈၼၼ်ႉၵေႃႈ ႁၢႆၶႅၼ်းၵႂႃႇၵမ်းလဵဝ်။ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႆႉ ႁွမ်မိုဝ်းတင်းသွင်သေ ၵၢဝ်ႇလၢတ်ႈၶေႃႈၵႂၢမ်းသၸ်ႉၸႃႇ ဢထိတ်ႉထၢၼ်ႇဝႃႈ ၵဝ်ၶႃႈလႆႈၸပ်းၸွမ်းႁွမ်းၽႃႇၽြႃးပဵၼ်ၸဝ်ႈမႃး မိူၼ်ၸိူင်ႉၼင်ႇငဝ်းၵေႃႉၽြႃးပဵၼ်ၸဝ်ႈၼၼ်ႉမႃးတႃႇသေႇ။ သင်ဝႃႈ ၶေႃႈၵႂၢမ်းဢၼ်ၼႆႉ မၢၼ်ႇမႅၼ်ႈပေႃးၼႆ ယေႃးၵႃႇဝေႇတၼႃႇ ဢၼ်ပဵၼ်တီႈၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼႆႉ ၶႅၼ်းတေႃႈႁႂ်ႈမၼ်းႁၢႆသေၵမ်းၼႆ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႃႇ ဢဝ်မိုဝ်းၽၢႆႇၶႂႃၼႆႉ ၵႂႃႇလုပ်ႈတီႈၶႅၼ်ၶႂႃၶွင်ၸဝ်ႈမုၼ်ယွတ်ႈၶုၼ်ႁေႃၶမ်းသေလႄႈ လုပ်ႈလူင်းပႅတ်ႈၵႂႃႇ တုၵ်ႉၶဝေႇတၼႃႇ ဢၼ်ပဵၼ်တီႈၶုၼ်ႁေႃၶမ်းၼၼ်ႉၵေႃႈ ယဵၼ်ႁၢႆၵႂႃႇ ၼႂ်းယၢမ်းၼၼ်ႉၵမ်းလဵဝ်ဢႃႈ။ ဢၼ်ပဵၼ်ၸဝ်ႈၼၼ်ႇတႃႇၼၼ်ႉၼႆၵေႃႈ သမ်ႉႁွမ်မိုဝ်းတင်းသွင်သေလႄႈ ၶိုၼ်းၵၢဝ်ႇလၢတ်ႈၶေႃႈၵႂၢမ်းသၸ်ႉၸႃႇ ဢထိတ်ႉထၢၼ်ႇဝႃႈ ၽိဝ်ၶႃႈတပႄးႁဝ်းၼႆႉ ၵျၢင်ႉၵမ်ပတိပတ်ႉ ၸွမ်းၼင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵူႈပိူင်ပိူင်တီႈၶႃႈဢေႃႈ။ ၶေႃႈၵႂၢမ်းဢၼ်ၼႆႉ သင်ဝႃႈမၢၼ်ႇမႅၼ်ႈၸိုဝ်ႈၸႂ်ႈပေႃးၼႆ ယေႃးၵႃႇဝေႇတၼႃႇ ဢၼ်ပဵၼ်ယူႇတီႈၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼႆႉ ႁႂ်ႈမၼ်းႁၢႆၶႅၼ်းၵႂႃႇသေၵမ်းၼႃႇ ဝႃႈၼႆ။ မၼ်းၸဝ်ႈဢဝ်မိုဝ်းၼႆႉ လုပ်ႈလူင်းတီႈၶႅၼ်သၢႆႉ ၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼၼ်ႉသေ ယေႃးၵႃႇဝေႇတၼႃႇ ဢၼ်ပဵၼ်တီႈမိုဝ်းၶုၼ်ႁေႃၶမ်းၼၼ်ႉၵေႃႈ ယဵၼ်ႁၢႆလူင်းၵႂႃႇတီႈၼၼ်ႈၵမ်းလဵဝ်ၼႃႇ။ တေႃႇမႃး ဢၼ်ပဵၼ်ၸဝ်ႈယႃႇႁုလႃႇၼႆႉၵေႃႈ ဢၼ်ပဵၼ်လၢၼ်ၸဝ်ႈမုၼ်ယွတ်ႈၶုၼ်ႁေႃၶမ်း သုတ်ႉထေႃးတၼၼႆႉ ႁွမ်မိုဝ်းတင်းသွင်သေလႄႈ ၵၢဝ်ႇလၢတ်ႈၶေႃႈၵႂၢမ်းသၸ်ႉၸႃႇ ဢထိတ်ႉထၢၼ်ႇဝႃႈ ယၢမ်းဢၼ်ပေႃႈၸဝ်ႈတိုၵ်ႉပဵၼ်ၽြႃးဢလွင်း ၽွင်းသၢင်ႈပႃႇရမီႇ ပဵၼ်ၸၢတ်ႈၸဝ်ႈဝေႇသၼ်ႇတရႃႇ လႆႈဢဝ်တူဝ်ၵဝ်ၶႃႈၼႆႉ တၢၼ်းပၼ်ႁႂ်ႈသူႇၸၵႃႇပုင်ႇၼႃႇၼၼ်ႉ ၵဝ်ၶႃႈၵေႃႈ ဢမ်ႇၶတ်းသေဢိတ်း။ ၸွမ်းၼင်ႇၵၢင်ၸႂ်ၸဝ်ႈပေႃႈၶႂ်ႈတၢၼ်း ႁူမ်ႈဝႃႈ သူႇၸၵႃႇပုင်ႇၼႃႇၼၼ်ႉ ပေႃႉႁႅမ်ၵဝ်တၢၼ်ႇၼၼ်ႉသေတႃႉၵေႃႈ ၵဝ်ၶႃႈၼႆႉ ဢမ်ႇလႆႈမီးၸႂ်လမ် တေႃးမၼတ်ႉသ တေႃႇပုင်ႇၼႃႇၼၼ်ႉသေဢိတ်း။ သင်ဝႃႈ ၶေႃႈၵႂၢမ်းဢၼ်ၼႆႉ မၢၼ်ႇမႅၼ်ႈၸိုဝ်ႈၸႂ်ႈပေႃးၼႆ ယေႃးၵႃႇဝေႇတၼႃႇ ဢၼ်ပဵၼ်ယူႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ႁႂ်ႈမၼ်းႁၢႆၶႅၼ်းၵႂႃႇသေၵမ်းၼႆ ဢၼ်ပဵၼ်ၸဝ်ႈယႃႇႁုလႃႇ ဢဝ်မိုဝ်းမၼ်းၸဝ်ႈၵႂႃႇလုပ်ႇတီႈတၢင်းလင်မိုဝ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉသေလႄႈ ယေႃးၵႃႇဝေႇတၼႃႇ ဢၼ်ပဵၼ်တီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း သုတ်ႉထေႃးတၼၼၼ်ႉၵေႃႈ ယဵၼ်ႁၢႆလူင်းၵႂႃႇ။ ယၢမ်းဢၼ်ၸဝ်ႈယႃႇႁုလႃႇ ၽွင်းယိပ်းတိူဝ်ႉၼၼ်ႉၼႃႇ ၵမ်းလဵဝ်ၼႆႉ လီဢၢမ်းလႆႈတႄႉၼႃႇ သၸ်ႉၸတိတ်ႉထၼႆႉ။ တီႈတၢင်းသီမွမ်ႇၸွမ်ႁူဝ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ၽြႃးပဵၼ်ၸဝ်ႈ ၽႃႇမိုဝ်းၵႂႃႇႁၢင်ႈၼႆၵေႃႈ တီႈတၢင်းၵွၵ်းႁူၵေႃႈ ယေႃးၵႃႇၶုၼ်ႁေႃၶမ်းၵေႃႈ ႁၢႆပႅတ်ႈၵႂႃႇ။ တီႈၶႅၼ်ၶႂႃၶႅၼ်သၢႆႉၼႆႉ လင်မိုဝ်းၸိူဝ်းၼႆႉ ဢၼ်မၼ်းပဵၼ်ယူႇၸိူဝ်းၼၼ်ႉၵေႃႈ ယေႃးၵႃႇဝေႇတၼႃႇ ၶုၼ်ႁေႃၶမ်းၼၼ်ႉၵေႃႈ ယဵၼ်ႁၢႆလူင်းၵႂႃႇသေလႄႈ ၵမ်းၼႆႉ သၢႆၸႂ်ၸီးဝိတ်ႉ ၶုၼ်ႁေႃၶမ်းသုတ်ႉထေႃးတၼၼ်ႉ ယူႇၵႂႃႇလႆႈထႅင်ႈ 7 ဝၼ်းၼႃႇ ယေႃးၵႃႇဢမ်ႇပေႃႇထႅင်ႈ။ ၵမ်းၼႆႉ ထိုင်မႃးဝၼ်းၸဵတ်းၼၼ်ႉၼႃႇ ပေႃးဝႃႈၵေႃႈ ဝၼ်းဢၼ်ၶုၼ်ႁေႃၶမ်းသုတ်ႉထေႃးတၼ တေၼွၼ်းၽေးယဝ်ႉ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ ႁေႃးတြႃးပၼ်ႁႂ်ႈသေလႄႈ ၵမ်းလိုၼ်းသုတ်းမႃး ၶုၼ်ႁေႃၶမ်းသုတ်ႉထေႃးတၼၼႆႉၵေႃႈ ႁူပ်ႉထူပ်းႁၼ်ထိုင် ၸၼ်ႉတြႃးဢရႁတ်ႉတမၵ်ႉ ဢရႁတ်ႉတၽူဝ်ႇသေ ဢႃႇသဝတြႃး မူၺ်ႉမူတ်းယူတ်းသဵင်ႈသေလႄႈ ၶဝ်ႈသူႇပရိၼိပ်ႉပၢၼ်ႇၵႂႃႇ လီလီငၢမ်းငၢမ်းၼႃႇ။ ဢၼ်ၼႆႉ ၸႂ်ႉတိုဝ်းႁႅင်းၽႃႇမိုဝ်းၼႆႉၼႆႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ဢဝ်ၶိုၼ်းႁူမ်ႈႁၢင်ႈတူဝ်ၸဝ်ႈၵဝ်ႇလႃႈ။ ဢၼ်ၼႆႉ လၢတ်ႈဢဝ်ႁူဝ်ႁုပ်ႈမၼ်းၼႃႇ ၸိူဝ်းလႂ်ၶႂ်ႈႁၼ်တီႈၵႂၢင်ႈမၼ်း ၵႂႃႇတူၺ်းဢဝ်တီႈၼႂ်းပပ်ႉလိၵ်ႈၶွင် ပထမ်သမ်ၽုတ်ႉၵႃႇထႃႇၼႆႉ ၵႂႃႇတူၺ်းဢဝ်တီႈၼႂ်းၼၼ်ႉ ၽႃႇသႃႇၽၢႆႇထႆး တီႈၼႂ်းၽၢႆႇမၢၼ်ႈၼႃႇ ပွတ်းတွၼ်ႈၶုၼ်ႁေႃၶမ်းသုတ်ႉထေႃးတၼ ၶဝ်ႈသူႇပရိၼိပ်ႉပၢၼ်ႇ ႁၼ်တီႈၵႅပ်ႈမၼ်းၵူၺ်း ဢမ်ႇလႆႈႁၼ်တီႈၵႂၢင်ႈမၼ်း။ မႃးႁၼ်တီႈၼႂ်းၽႃႇသႃႇၽၢႆႇထႆးၼႆႉ တီႈၵႂၢင်ႈမၼ်း။ ၵႂၢမ်းတႆးႁဝ်းၼႆႉ မၼ်းမီးၼမ်ၼႃႇၼႃႇ။ ပေႃးဝႃႈၵူၼ်းႁိူၼ်းတၢႆ သမ်ႉႁွင်ႉဝႃႈၵူၼ်းသိင်ႇၵၢမ်ႇဝႃႈ၊ ပေႃးဝႃႈၸဝ်ႈၾႃႉတၢႆဢႃႈ သမ်ႉႁွင်ႉဝႃႈၸဝ်ႈၾႃႉၼွၼ်းၽေးဝႃႈ၊ ပေႃးဝႃႈၶုၼ်တၢႆ သမ်ႉႁွင်ႉဝႃႈၸဝ်ႈၶုၼ်ၶိုၼ်ႈၶူင်းၽႃႉမိူင်းၽီဝႃႈ၊ ပေႃးဝႃႈမုၼ်ၸဝ်ႈတၢႆ သမ်ႉႁွင်ႉဝႃႈမုၼ်ၸဝ်ႈလွၼ်ႇဝႃႈ၊ ၶဝ်ႈသူၼ်မၢၵ်ႇႁၢင်ၶမ်းဝႃႈၼႆ။ ပေႃးဝႃႈၽြႃးရႁၼ်းတႃႇၶဝ်ၸဝ်ႈတၢႆၼႆႉ သမ်ႉၶိုၼ်းႁွင်ႉဝႃႈ ၽြႃးရႁၼ်းတႃႇၶဝ်ၸဝ်ႈ ၶဝ်ႈၸၢၼ်ႇပရိၼိပ်ႉပၢၼ်ႇဝႃႈၼႆၼႃႇ။ ဢၼ်ၼႆႉတႄႉ ပဵၼ်ၶေႃႈၵႂၢမ်းၶွင်ဝေႃးႁႃႇရၶွင်တႆးႁဝ်း။ ၸဝ်ႈလႆႈယူႇၼႂ်းတီႈၼႂ်းတူင်ႇဝူင်းပီႈၼွင်ႉလၢဝ်းမႃး ၶၢဝ်းတၢင်း 14 ပီ မိူဝ်ႈၽွင်းယူႇတီႈမိူင်းဝၼ်းတူၵ်းၼၼ်ႉတႄႉ ပေႃးဝႃႈလႆႈငိၼ်း မုၼ်ၸဝ်ႈၶဝ်လွၼ်ႇၵႂႃႇၼႆ ၶဝ်ၸဝ်ႈၼႆႉ တီႈၸဵမ်တၵႃႇ ၸဵမ်မုၼ်ၸဝ်ႈၶဝ် တီႈၶဝ်တိုၼ်းဝႃႈ မုၼ်ၸဝ်ႈၶဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆ မိူၼ်ၵၼ်မူတ်းမူတ်းၼႃႇ။ ဝေႃးႁႃႇရၶွင်ပီႈၼွင်ႉလၢဝ်းၼႆႉ တီႈၶဝ်ဝႃႈၸိူင်ႉၼၼ်ၼႃႇ။ တႃႇတေၶဝ်ႈသူႇၼိပ်ႉပၢၼ်ႇၼႆႉ မၼ်းလူဝ်ႇပဵၼ်ၽြႃးတင်းရႁၼ်းတႃႇၵွၼ်ႇၼႃႇ ၸင်ႇတေၶဝ်ႈသူႇလႆႈ။ ၵူၺ်းၼႃႇ ၶဝ်တေဝႃႈ မုၼ်ၸဝ်ႈၶဝ်ႈသူႇၼိပ်ႉပၢၼ်ႇၼႃႇ ပေႃးမုၼ်ၸဝ်ႈလွၼ်ႇ ၶဝ်ဝႃႈၸိူင်ႉၼႆ မိူၼ်ၵၼ်မူတ်းမူတ်းဢႃႈ။ ဝေႃးႁႃႇရ ၶိူဝ်းၼၼ်ႉၼႆႉ ၶိူဝ်းမၼ်းပိူင်ႈၵၼ်။ ၸင်ႇဝႃႈ ၸဵမ်မိူဝ်ႈၵၢင်ၼႂ်ၼႆႉ ၸဝ်ႈလႆႈသပ်းလႅင်းၼႄတြႃးၵႂႃႇၽွင်ႈ လႆႈၸွႆႈသူင်ႇႁႅင်းထၢတ်ႈတြႃး ၶဝ်ႈတီႈၼႂ်းၽႃႇမိုဝ်း ယေႃးၵီႇႁဝ်းၶဝ် ၽႂ်ၽႂ်ၼႆၵေႃႈ ႁူႉၸွမ်းယူႇ။ မၼ်းသၢၼ်ႇၽိၼ်းၽိၼ်းၽွၼ်းၽွၼ်း မိူဝ်ႈယၢမ်းၸဝ်ႈႁဝ်း ၸွႆႈသူင်ႇထၢတ်ႈတြႃးၶဝ်ႈၵႂႃႇႁႂ်ႈလႆႈၼၼ်ႉ ၸဝ်ႈၵေႃႈလွတ်ႈႁေႃး ၵႃႇထႃႇဢၼ်ပဵၼ် ၼမေႃးပႅတ်ႇပိူင်ၼၼ်ႉႁေ သမ်ႉၶိုၼ်း ၵႃႇထႃႇမင်ႇၵလႃႇသၸ်ႉၸႃႇဝလႃႇလူင်ၼႆႉ တီႈၼႂ်းမိူင်းထႆး ပေႃးၶဝ်ႁဵတ်းပွႆးယႂ်ႇပွႆးလူင် မုၼ်ၸဝ်ႈယႂ်ႇမုၼ်ၸဝ်ႈလူင်ၶဝ်ၸိူဝ်းၼၼ်ႉ မႃးလွတ်ႈႁေႃးၵႃႇထႃႇဢၼ်ၼၼ်ႉၼႃႇ။ ၼၼ်ႉလၢတ်ႈၶိုၼ်းလွင်ႈၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ မူတ်းမူတ်းၼႃႇ။ ၸဝ်ႈၵေႃႈလွတ်ႈႁေႃးၵႃႇထႃႇၼႆႉ ၶိုၼ်းတင်ႈသၸ်ႉၸႃႇတိတ်ႉထၢၼ်ႇၼႆႉ ႁႅင်းတြႃး ဢၼ်ၸဝ်ႈလႆႈပွင်ႇၸႂ်လႅင်းၸႂ်ၸိူဝ်းၼႆႉၵေႃႈ ၶႅၼ်းတေႃႈႁႂ်ႈသူင်ႇထိုင်တီႈၼႂ်းၽႃႇမိုဝ်း မၼ်းၵပ်းသိုပ်ႇၶဝ်ႈၼႂ်းႁူဝ်ၸႂ် ၸိူဝ်းမႃးပတိပၢတ်ႈၵူႈၽႂ်မၼ်းသေၵမ်းၼႃႈ။ ႁႂ်ႈလႆႈပွင်ႇၸႂ်သဵၼ်ႈတၢင်းသၢႆတၢင်းၵႂၢမ်းသွၼ်ၽြႃးပဵၼ်ၸဝ်ႈၵူႈၽႂ်မၼ်းၼႃႈ။ ပေႃးဝႃႈႁူႉၸၵ်းဢၼိၸ်ႉၸသၺ်ႇၺႃႇၼႆလီလီ ပေႃးဝႃႈၵေႃႈ ႁႂ်ႈလႆႈမေႃၸွႆႈႁင်းတူဝ်ၸဝ်ႈၵဝ်ႇ ယူတ်းယႃယေႃးၵႃႇတၢင်းပဵၼ်ၸဝ်ႈၵဝ်ႇ တၢၼ်ႇတၢၼ်ႇမၼ်း ႁႂ်ႈလႆႈႁၢႆၵႂႃႇသေၵမ်းၼႃႈၼႆ တင်ႈၸႂ်တိတ်ႉထၢၼ်ႇၼႆႉ ၸွႆႈသူင်ႇၵႂႃႇ။ ၼႂ်ၼႆႉၼႆၵေႃႈ ၸဝ်ႈၶိုၼ်းသပ်းလႅင်းလႄႈ ၵဵဝ်ႇၵပ်းလွင်ႈၸၵ်ႉၵရႃႇ တီႈၼႂ်းတူဝ်ၶိင်းၶွင်ႁဝ်းၼႆႉ မၼ်းမီးယူႇၵုင်းၸၢၵ်ႈၸဵတ်းႁူၺ်ႇဢႃႈ။ ဢၼ်ၼႆႉပဵၼ်ပိင်ႇၺႃႇပႁုသုတ တၢင်းႁူႉႁွပ်ႈတူဝ် တႃႇပၢႆးယူႇလီၼႃႇ။ ၽြႃးပဵၼ်ၸဝ်ႈႁေႃးလၢတ်ႈဝႃႈယူႇလူး တီႈၼႂ်းမင်ႇၵလႃႇသုတ်ႈၼၼ်ႉ ပႁုသတ်ႉသၼ်ႇၸႃႇၼႆႉ ၶေႃႈၼၼ်ႉၼႃႇ။ ၵေႃႉလႂ်မီးပႁုသုတၼမ်ၼႆ ၵေႃႉၼၼ်ႉ မၼ်းတိုၼ်းၶိုၼ်ႈယႂ်ႇမႂ်ႇသုင်ဢႃႈ။ ၸဝ်ႈတႄႉ ၸဝ်ႈႁႃတၢင်းႁူႉ ႁွပ်ႈတူဝ်တႃႇသေႇဢႃႈ။ မဵဝ်းလႂ် ဢၼ်ႁဝ်းႁဵၼ်းတၢင်းႁူႉမႃးၼၼ်ႉ မၼ်းၽိတ်းသိၼ်ထမ်း၊ တူဝ်ၸဝ်ႈၵဝ်ႇၵေႃႈ ဢမ်ႇလႆႈမႆႈၸႂ်၊ ပိူၼ်ႈၵေႃႈ ဢမ်ႇလႆႈမႆႈၸႂ်။ ပေႃးၼႆ တၢင်းႁူႉၼၼ်ႉ ၸဝ်ႈတိုၼ်းဢဝ်မႃးၸႂ်ႉ တိုၵ်ႉပဵၼ်ၽွၼ်းလီ တႃႇတူဝ်ၸဝ်ႈၵဝ်ႇ။ ၵႂၢမ်းဢၼ်ဝႃႈ ၸၵ်ႉၵရႃႇ ဢၼ်ဝႃႈၼႆႉ ၽၢႆႇတၢင်းလူၵ်ႈၶွင်ၶဝ် ယၢမ်းမိူဝ်ႈလဵဝ်ၼႆႉ ၶဝ်မႃးသပ်းလႅင်းလႄႈႁႂ်ႈၼႃႇ တီႈၼႂ်းတူဝ်ၶိင်းၶွင်ႁဝ်းၼႆႉ မၼ်းမီးၵုင်းၸၢၵ်ႈယူႇၸဵတ်းႁူၺ်ႇဢႃႈ၊ ႁဵတ်းႁႂ်ႈႁဝ်းယူႇလီၵတ်းယဵၼ်သိူဝ်းသႃႇၼၼ်ႉ။ တီႈၼႂ်းၵုင်းၸၢၵ်ႈၸဵတ်းႁူၺ်ႇၼႆႉ သင်ဝႃႈ ၼိုင်ႈႁူၺ်ႇလႂ်ႁူၺ်ႇၼိုင်ႈ မၼ်းယုပ်ႈယွမ်းၵႂႃႇ ပေႃးဝႃႈၵေႃႈ ပၢႆးယူႇလီႁဝ်း မၼ်းယုပ်ႈယွမ်းဢႃႈ။ လူမ်းပၢၼ်ႇၼႆႉ တႃႇတေႁႂ်ႈလူမ်းပၢၼ်ႇၼႂ်းတူဝ်ၶွင်ႁဝ်းၼႆႉ မၼ်းပႆလႆလွင်ႈလီ မၼ်းမီးၵုင်းၸၢၵ်ႈၸဵတ်းႁူၺ်ႇၼႆႉ။ ၵႂၢမ်းဢၼ်ဝႃႈ ၸၵ်ႉၵရႃႇ ဢၼ်ဝႃႈၼႆႉ ၵႂၢမ်းတႆးပွင်ႇဝႃႈ ဝူင်းလေႃႉ ၵူင်းလေႃႉၼႆ ဢၼ်မၼ်းမူၼ်းမူၼ်း ဢၼ်မၼ်းႁဵတ်းၵၢၼ်ယူႇၼႃႇ။ ဢွင်ႈတီႈၸၵ်ႉၵရႃႇလႄႈ လွင်ႈၶိုင်ပွင်ႁဵတ်းသၢင်ႈၼႃႇ ၵဵဝ်ႇၵပ်းၼႂ်းတူဝ်ၶိင်းၶွင် ဢၼ်ၼႂ်းယေႃးၵႃႇတၢင်းပဵၼ်ႁၢႆၼႆႉ မၼ်းမီးယူႇၸဵတ်းတီႈၼႃႇ။ ၸၵ်ႉၵရႃႇတီႈမၢႆ 7 ၼႆႉ မၼ်းယူႇတီႈ ဢွင်ႈတီႈမၼ်းယူႇတီႈသီမွမ်ၸွမ်ႁူဝ်။ ၸဝ်ႈၵေႃႈလႆႈၼႄၵႂႃႇႁႂ်ႈယဝ်ႉ မိူဝ်ႈၵႆႈၵၢင်ၼႂ်ၼႆႉ။ ၸၵ်ႉၵရႃႇမၢႆ 7 ၼႆႉ မၼ်းၵဵဝ်ႇၵပ်းလူၺ်ႈ ၵႃႈပဵၼ်လုပ်ႇၼႂ်းတူဝ်ၶိင်းႁဝ်းတင်းမူတ်းၼႃႇ၊ ၵၢမ်ႇလိူဝ် ဢၼ်ၵဵဝ်ႇလူၺ်ႈ သဵၼ်ႈဢဵၼ်ဢွၵ်းဢေႃၶွင်ႁဝ်း ၸိူဝ်းၼႆႉ ၶူင်သၢင်ႈလူင်လူင်မၼ်းၼၼ်ႉၼႃႇ ၼႂ်းတူဝ်ႁဝ်းၼႆႉၼႃႇ။ တီႈၸၵ်ႉၵရႃႇမၢႆ 7 ၼႆႉ မၼ်းလွင်ႈႁဵတ်းႁႂ်ႈၼႆႉ ပေႃးႁဝ်းဢဝ်ၽႃႇမိုဝ်းၵႂႃႇႁူမ်ႈ တီႈၵုင်းၸၢၵ်ႈမၢႆ 7 ၼႆႉ တီႈသီမွမ်ၸွမ်ႁူဝ်ႁဝ်းၼႆႉ ပေႃးၼႆ မၼ်းၵေႃႈ ပေႃးတေယုတ်းယႃတူဝ်ၸဝ်ႈၵဝ်ႇလႄႈသင် ၵႂႃႇယုတ်းယႃပိူၼ်ႈၼၼ်ႉလႄႈသင် ႁဝ်းလူဝ်ႇၽုၺ်ႇၽၵ်းတူၼႆႉဢွၼ်တၢင်း တႃႇယုတ်းယႃၼႂ်းတူဝ်ၶိင်းဢႃႈ။ ၽွၼ်းလီမၼ်းၼႆႉ လွင်ႈႁဵတ်းႁႂ်ႈၸိူဝ်းပဵၼ်တုမ်ႇပဵၼ်လၼ်ႇ လွင်ႈၸဵပ်းတီႈၵွၵ်းႁူဝ် ၵူႈပိူင်ပိူင်ၸိူဝ်းၼၼ်ႉ မၼ်းတေမဝ်မၢင်ႁၢႆၶႅၼ်းၵႂႃႇ။ ႁူႉလီၼႃႇ ပေႃးႁူဝ်ၶႆႈ ႁူဝ်ပၼ်ႇ ႁူဝ်မဝ်းမႃး ဢဝ်မိုဝ်းၸဝ်ႈၵဝ်ႇၼႆႉ ၶိုၼ်းဢဝ်ႁူမ်ႈႁၢင်ႈၼႆႉ ၵႂႃႇလႄႈ ပေႃးဢၢႆမိုဝ်းၶွင်ႁဝ်း မၼ်းၶဝ်ႈၵႂႃႇၼႆႉ မၼ်းၵေႃႈၸွႆႈႁႂ်ႈ သဵလ်ႇတီႈၼႂ်းတူဝ်ၶွင်ႁဝ်းၼၼ်ႉ ပႆလီမႃးႁႂ်ႈလႄႈ ၵမ်းၼႆႉ ယေႃးၵႃႇတၢင်းပဵၼ် မဝ်မၢင်ႁၢႆၶႅၼ်းၵႂႃႇ။ ၸၵ်ႉၵရႃႇမၢႆ 6 ၼႆႉသမ်ႉ ဢွင်ႈတီႈမၼ်းၼႆႉသမ်ႉ ယူႇတီႈၼႃႈၽၢၵ်ႇ ၼႂ်းၵၢင်ၼႃႈၽၢၵ်ႇသိုဝ်ႈသိုဝ်ႈၼႃႇ။ မၼ်းတေ ပေႃးၵၢင်ၼႃႈၽၢၵ်ႇသိုဝ်ႈသိုဝ်ႈ မၼ်းတေသိုဝ်ႈမႃးတၢင်းၼင်မၼ်းထႅင်ႈၵွၼ်ႇၼႃႇ။ မၼ်းၵဵဝ်ႇၵပ်းလူၺ်ႈ လွင်ႈၼမ်ႉၵတ်ႉၺၢၼ်ႇဢွၵ်းဢေႃၶွင်ႁဝ်း လွင်ႈႁဵတ်းႁႂ်ႈ လွင်ႈသဵၼ်ႈဢဵၼ်ဢွၵ်းဢေႃႁဝ်း ၵူႈပိူင်ပိူင်ၼႃႇ။ ပေႃးႁဝ်းဢဝ် ၵႆႉၵႆႉဢဝ်ၽႃႇမိုဝ်းၶွင်ႁဝ်း ႁူမ်ႈတီႈၼႃႈၽၢၵ်ႇလႄႈသင် ပေႃးႁဝ်းၼွၼ်းမႃးလႄႈသင် ဢဝ်မိုဝ်းႁဝ်းဢႃႉ ၽႃႇမိုဝ်းၶွင်ႁဝ်း ႁဵတ်းပဵၼ်ႁွင်းတီႈမွၼ်ႁူဝ်ၼၼ်ႉသေလႄႈ ဢဝ်တၢင်းၵွင်ၵေႃႉႁဝ်းၼႆႉ မိူဝ်ႈၵႆႈၸဝ်ႈလႆႈၼႄၵႂႃႇ ၵႂႃႇၼွၼ်းထပ်းတဵင်ၼႂ်းၽႃႇမိုဝ်းႁဝ်းၼႆႉ ၼွၼ်းပႅတ်ႈၵႂႃႇ ဢၢႆဢုၼ်ႇမၼ်းၼႃႇ ၼႂ်းၽႃႇမိုဝ်းမၼ်းတေၶဝ်ႈၵႂႃႇ မၼ်းတေၸွႆႈဢီးထွင်းႁႂ်ႈ သဵၼ်ႈဢဵၼ်ဢွၵ်းဢေႃၶွင်ႁဝ်းၼၼ်ႉ ၸိုၼ်ႈသႂ်ၶဝ်ႈမႃး။ ၵၢပ်ႈယၢမ်းမိူဝ်ႈလဵဝ် ပၢႆၾၢႆႇပၢႆးသၢႆႉၶွင်ၶဝ် မႃးၶူၼ်ႉႁၼ် မၼ်းမီးမဵတ်ႉလဵၵ်ႉလဵၵ်ႉယူႇဢၼ်ၼိုင်ႈ မိူၼ်မဵတ်ႉၶဝ်ႈၼၼ်ႉၼႃႇ ၶဝ်ဝႃႈတုမ်ႇၽီးၼႅဝ်ႇၵလႅၼ်ႇၼႆႉ တူဝ်ၼၼ်ႉ။ ပေႃးဢၼ်ၼၼ်ႉသႂ်လီမႃးၼႃႇ ႁဵတ်းႁႂ်ႈလႆႈတႃတိပ်ႉ တႃမၢႆ 3 ၵွၼ်ႇၼႆ ၶဝ်ဝႃႈ။ ၵၢပ်ႈယၢမ်းမိူဝ်ႈလဵဝ်ၼႆႉ ပေႃးၶဝ်ႈတူၺ်းၼႂ်းဢွၼ်ႊလၢႆႊ ႁၼ်ယူႇ ၵႂႃႇထဝ်ႈတူၺ်းၼႂ်းယူႇထုပ်ႉဢႃႉ လွင်ႈတုမ်ႇဢၼ်ၼၼ်ႉ ၽီးၼႅဝ်ႇၵလႅၼ်ႇၼႆႉ။ တေႃႇမႃး ၸၵ်ႉၵရႃႇမၢႆ 5 ၼႆႉ သမ်ႉဢွင်ႈတီႈမၼ်းၼႆႉ သမ်ႉယူႇတီႈ လုပ်ႇတုမ်ႇၵွင်ၵေႃႉလႄႈ လုပ်ႇသၼ်ၼင် မႃးတေႃႇၵၼ်ၼၼ်ႉ ၵဵဝ်ႇၵပ်းလူၺ်ႈ လွင်ႈထူၺ်ႈၸႂ် လူမ်းၶဝ်ႈလူမ်းဢွၵ်ႇ ၸိူဝ်းၼႆႉၼႆႉ လွင်ႈႁဵတ်းႁႂ်ႈၼၼ်ႉ လွင်ႈႁူဝႃႈ ၶူးလင်ဝႃႈ လမ်းၶေႃးဝႃႈ လွတ်ႇလူမ်းဝႃႈ ပွတ်ႇဝႃႈ ၶူၼ်ၼိူဝ်ႉၶူၼ်တူဝ်ဝႃႈ ၼဵပ်ႉတိၼ်ၼဵပ်ႉမိုဝ်း ၽိဝ်ၼိူဝ်ႉၽိဝ်ၼင် သၢင်ႈဝႃႈ ၸိူဝ်းၼၼ်ႉ ပေႃးဝႃႈႁဝ်း ဢဝ်မိုဝ်းႁဝ်းမႃးႁူမ်ႈတီႈႁိမ်း ၵုင်းၸၢၵ်ႈမၢႆ 5 ၼႆႉၼႃႇ လူမ်းထူၺ်ႈၸႂ်ၵေႃႈ တေလူမ်မႃး။ ဢၼ်ႁူႉလီလီၼႆႉတႄႉ ပေႃးႁဝ်းဢႆမႃးမိူဝ်ႈလႂ် ဢဝ်ၽႃႇမိုဝ်းႁဝ်းၼႆႉၼႃႇ ၶွၼ်ၼိုင်ႈ ယူႇတီႈၵုင်းၸၢၵ်ႈမၢႆ 7 တီႈသီမၼ်းၸွမ်ႁူဝ်၊ ၶွၼ်ၼိုင်ႈ မႃးယူႇတီႈလပ်းၶေႃးၶွင်ႁဝ်းၼႆႉလူး။ လွင်ႈဢႆႁဝ်းၼၼ်ႉ 3 ၼႃးထီး 5 ၼႃးထီး မၼ်းယဵၼ်လူင်းပႅတ်ႈၵႂႃႇၵမ်းလဵဝ်ဢႃႈ။ ပေႃးဝႃႈမိုဝ်းၶွင်ႁဝ်းဝႆႉတီႈၼိူဝ်သီမၼ်းၸွမ်ႁူဝ် မၼ်း မိုဝ်းႁဝ်းၵူၼ်ႈၶိုၼ်ႈမႃးၼႆၵေႃႈ ၶွၼ်ၼိုင်ႈဝႆႉတီႈၼႃႈဢူၵ်း ၵုင်းၸၢၵ်ႈမၢႆ 4၊ ၶွၼ်ၼိုင်ႈသမ်ႉၶိုၼ်းဝႆႉတီႈလမ်းၶေႃးၼႆႉ ၵုင်းၸၢၵ်ႈမၢႆ 5 ၼႆႉၼႆႉ လွင်ႈဢႆႁဝ်းၼၼ်ႉၼႃႇ 3 ၼႃးထီး 5 ၼႃးထီး ယဵၼ်ၵႂႃႇမူတ်းဢႃႈ။ ဢၼ်ၼႆႉ ၸဝ်ႈၼႄၼႂ်းပၢင်တြႃးမႃး တီႈၼမ်ႉပွင်ႇ ၸွင်မိူင်းတိူၼ်းၼၼ်ႉတီႈၼိုင်ႈ၊ မီးၵူၼ်း 10 ပၢႆဢႃႈ ၵၢင်ၼႂ် ဢႆၶူၵ်ႉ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 လူင်ၼႆႉ ၸဝ်ႈၵေႃႈၼႄႁႂ်ႈၶဝ် ၶဝ်ယဵၼ်ၵႂႃႇတင်းၵျွင်း ၵၢင်ၼႂ် ယၢမ်း 4 မူင်းၶိုင်ႈ 5 မူင်းၶိုင်ႈ ဢဝ်ၼင်ႈၽႃႇဝၼႃႇၼႆႉ ၵမ်းၼႆႉ သမ်ႉၶိုၼ်းမႃးၼႄတြႃးတီႈလႃႈသဵဝ်ႈ ပရိသၢတ်ႈမီးပဵၼ် 400 ပၢႆၼႆႉ တီႈၼႆႈၵေႃႈ ၵၢင်ၶၢဝ်းယၢမ်းၵၢင်ၼႂ်ၼၼ်ႉ တင်းသွင်ၾင်ႇဢႃႈ ၼိုင်ႈၾင်ႇဢႃႈ 10 ပၢႆ 10 ပၢႆ မီး 20 ပၢႆဢႃႈ ဢႆၶူၵ်ႉၶူၵ်ႉၶၵ်ႉၶၵ်ႉလူင်ၼႆႉ ၸဝ်ႈၵေႃႈမွၵ်ႇ ၵိင်ႇယေႃးၵီႇ ၼႃႇယေႃးၵီႇ ၶဝ်ၸိူဝ်းလႂ်မၼ်းဢႆ တူၺ်းၸဝ်ႈၼႃႈ ၸဝ်ႈၼႄႁဵတ်းၸိူင်ႉၼႆၼႃႈ။ ၸဝ်ႈၵေႃႈၼႄႁႂ်ႈဢဝ် ၶွၼ်ၼိုင်ႈဢဝ် ၵေႃႈယူႇတီႈသီမွမ်ႈၸွမ်ႁူဝ် ၶွၼ်ၼိုင်ႈသမ်ႉဢွၼ်ႁူဝ် ယူႇတီႈလမ်းၶေႃး 3 ၼႃးထီး 5 ၼႃးထီး မီးယဵၼ်ဝိပ်ႇတင်းၵျွင်းဢႃႈ တီႈလႃႈသဵဝ်ႈ။ ပေႃးမိူဝ်ႈၵူၼ်ႉမႃးတီႈသီမွမ်ႈၸွမ်ႁူဝ် မႃးဝႆႉၼႃႈဢူၵ်းၼႃႈ ၶွၼ်ၼိုင်ႈတီႈၶေႃးၼႆႉ တေဢမ်ႇပွႆႇ ႁဵတ်းၼႆ ႁူမ်ႈပႅတ်ႈၵႂႃႇၼႆႉ ယဵၼ်ဝိပ်ႇပႅတ်ႈၵႂႃႇ။ မီးဢၢမ်းတႄႉတႄႉၼႆႉၼႃႇ ပိင်ႇၺႃႇၼႆႉ ၸင်ႇဝႃႈ မၼ်းမီးၵႃႈၶၼ်ၼႃႇ ၸဝ်ႈတင်ႈၸိုဝ်ႈႁွင်ႉဝႃႈ ပၺ်ႇၺႃႇၽႃႇမိုဝ်းၶမ်းၼႆဢေႃႈ။ တေႃႇမႃး ၵုင်းၸၢၵ်ႈမၢႆသီႇၼႆႉ သမ်ႉဢွင်ႈတီႈမၼ်း သမ်ႉယူႇတီႈလုပ်ႇသၼ်လင်ဢႃႈ ဢွင်ႈတီႈသိုဝ်ႈႁူဝ်ၸႂ် ပဵင်းၵွင်ႈၵၢပ်ႇၵိင်ႇႁႄႉႁဝ်းၼၼ်ႉၼႃႇ ပဵင်းၵွင်ႈၵၢပ်ႇၵိင်ႇႁႄႉၼၼ်ႉ ၵဵဝ်ႇၵပ်းလူၺ်ႈလွင်ႈပိုၼ်ၽႄႈလိူတ်ႈလူမ်း ၶိုၼ်ႈလူင်းၸွတ်ႇၼိူဝ်တင်းတူဝ် လွင်ႈမၼ်းႁဵတ်းႁႂ်ႈႁူဝ်ၸႂ် သဵၼ်ႈလိူတ်ႈႁဝ်း လိူတ်ႈလူမ်းႁဝ်း မၼ်းတေပႆလီၶိုၼ်ႈလူင်းၼႃႇ။ ပေႃးဝႃႈ ပိူၼ်ႈၽုၺ်ႇၸၵ်ႉၵရႃႇၼႆတႄႉ ၶဝ်တေမႃး သြႃႇၶဝ်တေမႃးၽုၺ်ႇဢဝ်တၢင်းၼင်ႇ ၵွပ်ႈပိူဝ်ႈမိုဝ်းႁဝ်း မၼ်းထိုင်ၼႂ်းတၢင်းၼင်ႇၼႆႉ ႁဝ်းၸမ်ပဵၼ်လူဝ်ႇလႆႈဢဝ်ၽႃႇမိုဝ်းၶွင်ႁဝ်း ဢူပ်းတီႈၼႃႈဢူၵ်းႁဝ်းၼၼ်ႉၵူၺ်း။ ႁႂ်ႈမၼ်းသိုဝ်ႈၵိင်ႇႁႄႉမႃးတီႈၼႃႈဢူၵ်းႁဝ်း မၼ်းသိုဝ်ႈၵၢင်ႁူဝ်ၸႂ်ႁဝ်းၼၼ်ႉ။ ပေႃးႁူမ်ႈပႅတ်ႈၵႂႃႇတီႈၼႆႈၵေႃႈ သဵၼ်ႈလိူတ်ႈလူမ်းႁဝ်း ႁူဝ်ၸႂ်မၼ်းတေမီးႁႅင်းမႃး။ တေႃႇမႃး ၵုင်းၸၢၵ်ႈမၢႆသၢမ် မၼ်းဢွင်ႈတီႈမၼ်းယူႇတီႈလုပ်ႇသၼ်လင် ဢၼ်သိုဝ်ႈသၢႆလီ ႁိမ်းႁွမ်းၽၢႆႇၼိူဝ်သၢႆလီ ဢိတ်းဢိတ်းၼၼ်ႉၼႃႇ။ လွင်ႈၵဵဝ်ႇၵပ်းလူၺ်ႈၼႆႉ လွင်ႈဢၼ်ႁဵတ်းႁႂ်ႈတၢင်းၵိၼ်လႅဝ်ယၢႆႈလႄႈ ဢဝ်ဢၼ်ဝူၺ်ႇဢၼ်ႁၵ်ႉဢွၵ်ႇၵႂႃႇ၊ လွင်ႈႁဵတ်းႁႂ်ႈၼႆႉ လမ်းသႆႈလူင်ဝႃႈ လမ်းသႆႈဢွၼ်ႇဝႃႈ တပ်းဝႃႈ ပၢင်ႉဝႃႈ ထူင်ၼမ်ႉလီဝႃႈ ထူင်ၼမ်ႉယဵဝ်ႈဝႃႈ မၢၵ်ႇလမ်းၸၢင်ႉဝႃႈ ၸိူဝ်းၼၼ်ႉ မၼ်းတေႁဵတ်းႁႂ်ႈ လိူတ်ႈမၼ်းပႆလီ မၼ်းတေယူႇလီၼႃႇ။ လၢတ်ႈငၢႆႈငၢႆႈမၼ်းၼႃႇ ပေႃးဝႃႈႁဝ်းတၼ်းၵမ်းလႂ်သေမႃး ပေႃးၼွၼ်းမႃးၼႆႉ ဢဝ်မိုဝ်းႁဝ်း ၽႃႇမိုဝ်းၶွင်ႁဝ်း ၵႂႃႇတူမ်းယူႇတီႈၼၼ်ႉ သိုဝ်ႈသၢႆလီႁဝ်းၼၼ်ႉၼႃႇ တူမ်းယူႇတီႈၼၼ်ႉ ႁႅင်းတြႃး မၼ်းပဵၼ်ပဵၼ်လူႉလူႉ ၼႂ်းၽႃႇမိုဝ်းၶွင်ႁဝ်း လုၵ်ႉတီႈတူဝ်ၶိင်းႁဝ်း မၼ်းပၼ်ႇဝႅတ်ႉတၢင်းၽႃႇမိုဝ်း မၼ်းဢီးၶဝ်ႈပႅတ်ႈတီႈၼၼ်ႉၼၼ်ႉ တေႁဵတ်းႁႂ်ႈလိူတ်ႈလူမ်း တီႈႁိမ်းယူႇတီႈၼႂ်းၵုင်ႈတွင်ႉႁဝ်းၸိူဝ်းၼၼ်ႉၼႃႇ မၼ်းမီးယူႇသင် မီးလမ်းသႆႈ လမ်းသႆႈဢွၼ်ႇၼႃႇ ထႅဝ်ၼၼ်ႉၼႃႇ တီႈႁိမ်းတွင်ႉႁဝ်း တီႈသၢႆလီႁဝ်းၸိူဝ်းၼႆႉ ၼႂ်းၵုင်ႈတွင်ႉၼၼ်ႉၼႃႇ ပေႃးႁူမ်ႈပႅတ်ႈၵႂႃႇႁႂ်ႈၼႆၵမ်းၼႆႉ လမ်းသႆႈလူင် လမ်းသႆႈဢွၼ်ႇႁဝ်းၸိူဝ်း မၼ်းတေႁဵတ်းၵၢၼ်လီမႃး ၽၢႆႉလူင်ၽၢႆႉဢွၼ်ႇ မၼ်းတေၵႂႃႇလီ။ ထူင်ၼမ်ႉလီႁဝ်းလႄႈသင် တပ်းလႄႈသင် ပၢင်ႉလႄႈသင် ထူင်ၼမ်ႉယဵဝ်ႈ မၢၵ်ႇလမ်းၸိူဝ်းၼႆႉ မၼ်းၵေႃႈတေႁဵတ်းၵၢၼ်လီ။ ပေႃးႁဵတ်းၵၢၼ်လီ ႁဝ်းၵေႃႈတေယူႇလီၸွမ်းၼၼ်ႉၼႃႇ။ ဢဝ်ႁႅင်းၽႃႇမိုဝ်း ၶမ်းတူဝ်ၸဝ်ႈၵဝ်ႇၶိုၼ်း ယုတ်းယႃႁင်းတူဝ်ၸဝ်ႈၵဝ်ႇ တႃႇပၢႆးယူႇလီၽႂ်မၼ်း။ တေႃႇမႃး ၵုင်းၸၢၵ်ႈမၢႆသွင် ၸၵ်ႉၵရႃႇမၢႆသွင် သမ်ႉဢွင်ႈတီႈမၼ်းယူႇတီႈလုပ်ႇတုမ်ႇၵူၼ်ႈ ၼႆႉသမ်ႉၵဵဝ်ႇၵပ်းလူၺ်ႈ လွင်ႈဢၼ်ၽႄႈတိုၼ်းၸိူဝ်ႉၼႃႇ လွင်ႈႁဵတ်းႁႂ်ႈဢၼ်ၵဵဝ်ႇလူၺ်ႈလွတ်ႇၼမ်ႉယဵဝ်ႈလႄႈ ဢၼ်ၵဵဝ်ႇလူၺ်ႈႁေႃးမူၼ်းဢွၵ်ႇဢႃႈ။ ႁဝ်းယူႇၼႂ်းၶူင်းၵႃႇမၼႃႇ ပၼ်ႇၸဝေႃးၵႃႇရၼႆႉ ၵူၼ်းၸၢႆးလႄႈသင် ၼၢင်းယိင်းလႄႈသင် ႁဝ်းမီးၸိူဝ်ႉၵူၼ်းမိူၼ်ၵၼ်တင်းမူတ်းတင်းသဵင်ႈၼႃႇ။ ပေႃးပႆႇဝႃႈပဵၼ်ဢၼႃႇၵၢမ်ႇတင်းရႁၼ်းတႃႇၼႆႉ လွင်ႈၽႄႈတိုၼ်းၸိူဝ်ႉၼႆႉ မၼ်းၵေႃႈယင်းမီးယူႇ။ မၢင်ၸိူဝ်း မၢင်ၸိူဝ်းၼၼ်ႉ ၶဝ်မႃးပတိပတ်ႉၵႂႃႇႁေ ၶဝ်ႁူႉၸၵ်းၵႂႃႇ ၶဝ်ၸိူဝ်းပဵၼ်ၵူၼ်းၼုမ်ႇဢႃႈ ပေႃးမႃးပတိပတ်ႉယဝ်ႉၼႆႉ ဢမ်ႇလႆႈတႄႇၼႃႈႁိူၼ်း ဝႃႈလူး ၸိူဝ်းလႂ်ၶႂ်ႈတႄႇၵေႃႈတႄႇလႆႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ယင်းမီးၼၢင်းဝိသႃႇၶႃႇ 7 ပီ မၼ်းပဵၼ်သေႃးတႃႇပၼ်ႇၼႃႇ လူၼ်ႉလုမ်းလႃးတီႈၼႂ်းသႃႇသၼႃႇၽြႃးၼႆႉႁေလႄႈ သမ်ႉၶိုၼ်း ထိုင်မႃးပၢၼ်သၢဝ်မႃး ၵွပ်ႈၵူဝ်တႄႇၼႃႈႁိူၼ်း မီးလုၵ်ႈၸၢႆး 10 ၵေႃႉ လုၵ်ႈသၢဝ် 10 ၵေႃႉၼႆဝႃႈ မီးပဵၼ် 20 လႆႈႁၼ်ၼႂ်းလိၵ်ႈၼႃႇ။ တေႃႇမႃး ၸၵ်ႉၵရႃႇမၢႆၼိုင်ႈၼၼ်ႉ ဢွင်ႈတီႈမၼ်းၼၼ်ႉ ယူႇတီႈၵႄႈၵၢင်ႁူးၽၢႆႉလူင်လႄႈ ႁူးၽၢႆႉဢွၼ်ႇၼႃႇ ၵဵဝ်ႇၵပ်းလူၺ်ႈလွင်ႈႁေႃးမူၼ်းတၢင်းၼႂ်းၼႆႉ လွင်ႈမၼ်းႁဵတ်းႁႂ်ႈၼၼ်ႉ ၸၵ်ႉၵရႃႇမၢႆၼိုင်ႈၼႆႉ ၸၵ်ႉၵရႃႇမၢႆၸဵတ်းၼၼ်ႉ ၶဝ်ၵပ်းသိုပ်ႇမိူၼ်ၵၼ်ယူႇလႄႈ မိူဝ်ႈဢၼ်ႁူမ်ႈၼၼ်ႉ ႁူမ်ႈတီႈၸၵ်ႉၵရႃႇမၢႆ 7 ၵေႃႈလႆႈဢႃႈ။ ၸၵ်ႉၵရႃႇမၢႆ 1 ၼႆႉ ပေႃးဝႃႈႁႅင်းတြႃးသမႃႇထိလႄႈ ၺၢၼ်ႇႁဝ်းသုင်မႃးၼႆၸိုင် မၼ်းတေၽုၺ်ႇၵႂႃႇႁင်းမၼ်းယူႇၼႆ တီႈၼႂ်းၽႃႇသႃႇၽၢႆႇထႆးၶဝ်ၼႄဝႃႈဝႆႉယူႇ။ ယူႇတီႈၵႄႈၵၢင်ႁူးၽၢႆႉလူင် ႁူးၽၢႆႉဢွၼ်ႇ။ ၵွပ်ႈပိူဝ်ႈ ၸၵ်ႉၵရႃႇမၢႆ 1 ၼႆႉ ၵွပ်ႈပိူဝ်ႈယူႇတီႈဢူၵ်းတီႈဢၢႆ။ ဢၼ်ၸႃႉၶဝ်ၽုၺ်ႇၸၵ်ႉၵရႃႇႁႂ်ႈၼႆႉတႄႉ ၸၵ်ႉၵရႃႇ 7 လႄႈ တေႃႇထိုင် 2 တူဝ်ၶဝ် မိုဝ်းၶွင်ၶဝ် မႃးယဵပ်ႉလႄႈ ၶဝ်ၽုၺ်ႇႁႂ်ႈမဵဝ်းၼၼ်ႉဢေႃႈ။ ဢၼ်ၼႆႉတႄႉ ၵဵဝ်ႇၵပ်းလွင်ႈပိင်ႇၺႃႇ တၢင်းႁူႉႁွပ်ႈတူဝ် ၶိုၼ်ႈတူၼ်ႈမၢၵ်ႇလၢင်း လႆႈပႃးမၢၵ်ႇမူင်ႈၼႆႉ တီႈၸဝ်ႈသပ်းလႅင်းၼႄႁႂ်ႈၼၼ်ႉ ယေႃးၵီႇၶဝ်မႃးပတိပတ်ႉတီႈၼႆႈၼႆၵေႃႈ လႆႈပိင်ႇၺႃႇၵႂႃႇလၢႆမဵဝ်း လၢႆမဵဝ်း။ ဢထိၵပိူင်လူင်မၼ်း ပေႃးႁဝ်းၽိုၵ်းတူၺ်းၸွမ်းယူႇ တီႈၼႂ်း ပဵၼ်ပဵၼ်လူႉလူႉယူႇ ၵူႈဝၼ်း ၵူႈဝၼ်း ပေႃးဝႃႈၵေႃႈ ႁႅင်းတီႈၼႂ်းတူဝ် ပေႃးပဵၼ်လူႉ ၸႅင်ႈလႅင်းလီမႃး ပေႃးဝႃႈၵေႃႈ ယေႃးၵႃႇတၢင်းပဵၼ်မၼ်း တေမဝ်မၢင်ႁၢႆၶႅၼ်းၵႂႃႇတိၵ်းတိၵ်းဢႃႈ။ လွင်ႈပုၵ်ႉၵူဝ်ႇ ႁဵတ်းႁႂ်ႈယေႃးၵႃႇတၢင်းပဵၼ်မၼ်း မဝ်မၢင်ႁၢႆၶႅၼ်းၼၼ်ႉ မိူၼ်ၼင်ႇၸဝ်ႈတႅမ်ႈ ၸဵတ်းလွၵ်းလၢႆး တႃႇပၢႆးယူႇလီ ၼႆ မၼ်းမီးယူႇ။ မၼ်းပႃးၸွမ်းလွင်ႈ ႁႅင်းသၸ်ႉၸႃႇဝလႃႇၼႆႉ ၵၢပ်ႈယၢမ်းမိူဝ်ႈလဵဝ် ၶဝ်ဝႃႈ ႁႅင်းသၸ်ႉၸႃႇဝလႃႇၼႆႉၼႃႇ။ ၵူၺ်းၼႃႇ တီႈၸဝ်ႈလၢတ်ႈဝႃႈၼႆႉ တီႈၸဝ်ႈဝႃႈ ႁႅင်းတြႃးထမ်ႇမၼိယႃႇမ သၽႃႇဝတြႃး ပိူင်ပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆၵူၺ်း။ လၢတ်ႈငၢႆႈငၢႆႈမႃးထႅင်ႈ ႁႅင်းၽႃႇမိုဝ်း ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼႆႉ မၼ်းဢီးဢွၵ်ႇၵႂႃႇ မၼ်းဢီးၵႂႃႇၵႂႃႇ ႁဵတ်းႁႂ်ႈသဵဝ်ႈတီႈၼႂ်းတူဝ်ႁဝ်းၼၼ်ႉ မၼ်းပႆလီမႃး။ လူမ်းပၢၼ်ႇတီႈၼႂ်းတူဝ် ပႆလီမႃး ၶဝ်ၵေႃႈတေယူႇလီၼၼ်ႉၼႃႇ။ ဢၼ်ၼႆႉပဵၼ်တၢင်းႁူႉႁွပ်ႈတူဝ်ၼႃႇ။ လွင်ႈဢမ်ႇမီးယေႃးၵႃႇတၢင်းပဵၼ်ၼႆႉ ပဵၼ်သုလၢပ်ႈသုၼ်ႇမၢၼ် ယႂ်ႇမျၢတ်ႈလူင်ပိူင်။ ၵွပ်ႈၼႆ လႆႈပိင်ႇၺႃႇၵႂႃႇ ၸိူဝ်းၼႆႉ ဢွၼ်ၵၼ်ၵႂႃႇ ႁၵ်ႉသႃပၢႆးယူႇလီ ၵူႈၽႂ်မၼ်းၼႃႇ။ ဢထိၵပိူင် ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼႆႉ လွင်ႈၵႂႃႇလွင်ႈမႃး လွင်ႈပႆၸိူဝ်းၼႆႉ ၸႂ်ႉတိုဝ်း ၼမေႃးပုတ်ႉထႃႇယ ၵူႈယၢင်ႈၵၢဝ်ႈ ႁဝ်းၽိုၵ်းၵႂႃႇတိၵ်းတိၵ်း။ ၸဝ်ႈတႄႉ ၸဝ်ႈၽိုၵ်းၸိူင်ႉၼႆဢႃႈ မၼ်းပျေႃႇၸႂ် မူၼ်ႈၸႂ်တႄႉတႄႉ။ ပေႃးႁၼ်ပိူၼ်ႈၼႆၵေႃႈ ၽႄႇမဵတ်ႉတႃႇ သုၶီႁူဝ်တု မၢင်ပွၵ်ႈၵေႃႈ ၸႂ်ႉတိုဝ်းၼႆ။ ၵူၺ်းၼႃႇ ၸဝ်ႈၸႂ်ႉတိုဝ်းၽႃႇသႃႇဢင်းၵိတ်ႉ Peace be with you ၸႂ်ႉတိုဝ်းၼႆ။ ပေႃးၽႄႇတူၼ်ႈၵူၼ်းတင်းၼမ်ၼမ်ၼႆၵေႃႈ Peace be with all of you ပေႃးၽႄႇၸွမ်းၸိူင်ႉၼႆ ၸဝ်ႈမႃးၽုၺ်ႇပၢင်တြႃးၼႆႉ ၼႆၵေႃႈ ၸဝ်ႈၸႂ်ႉတိုဝ်းၽႃႇသႃႇဢင်းၵိတ်ႉၼႆႉ ၽႄႇမဵတ်ႉတႃႇႁႂ်ႈၸိူဝ်းယေႃးၵီႇ ၸိူဝ်းမႃးၼင်ႈထွမ်ႇတြႃး ၸိူဝ်းမႃးပတိပတ်ႉ Peace be with all of you, Peace be with all of you ၼႆႉ ၸႂ်ႉတိုဝ်းႁႅင်းၸႂ်ၼႆႉ ၸဝ်ႈဝူင်းသီၶၢဝ်ၼႆႉ သုမ်ႇသႂ်ႇၼႆႉ ပေႃးၸႂ်ၵေႃႈၵတ်းယဵၼ်ၼႃႇ။ ပေႃးပႆၵႂႃႇပႆမႃးၸိူဝ်းၼႆႉ ၸဝ်ႈၸႂ်ႉတိုဝ်း ၼမေႃးပုတ်ႉထႃႇယ ၼမေႃးပုတ်ႉထႃႇယ ၸႂ်ၵေႃႈၵတ်းယဵၼ်ၼႃႇ။ ပေႃးမီးၸႂ်ၵတ်းယဵၼ်ၼႃႇ ပေႃးပိူၼ်ႈမႃးယူႇၸမ်ႁဝ်းၵေႃႈ ပိူၼ်ႈဢၢႆႈႁူႉၸၵ်းထၢတ်ႈၵတ်းယဵၼ်ၸွမ်းမႃးတီႈၶဝ်။ ၼႆၵေႃႈ ႁဝ်းပွၵ်ႈမိူဝ်းၵႂႃႇၼႆ လႆႈတြႃးၵႂႃႇ ႁၼ်ပဵၼ်လူႉၵႂႃႇၸိူဝ်းၼႆႉ ပႆႇၸႂ်ႈၸႂ်ႈမၵ်ႉၽူဝ်ႇ။ ပေႃးႁၼ်မၵ်ႉၽူဝ်ႇၼႆ မၼ်းႁၼ်ပဵၼ်လူႉသုတ်းၵႂႃႇ မၼ်းဢၼ်ၼၼ်ႉလႆႈမၵ်ႉၽူဝ်ႇ လႆႈတြႃးဢၼ်ၼၼ်ႉ လႆႈတြႃးၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ဢၼိၵ်ႉၸသၺ်ႇၺႃႇ သဵၼ်ႈလိူတ်ႈမၼ်းတေႃႇ တြွၵ်ႉတြွၵ်ႉ ပေႃးထိုင်တီႈႁိူၼ်းယေး လႄႈသင် သိုပ်ႇပတိပတ်ႉၵႂႃႇတိၵ်းတိၵ်းၵူၺ်းလႃႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ်ၽႃႈ ပႅတ်ႈၶဝ်လိုမ်းလိုမ်း ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉ။ ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်းၼႃႇ။